လွင်ႈတၢင်းဢၼ် SSPP ၶဝ်တေၽဵဝ်ႈမွႆးၸုမ်းၵျႃႉၽႅၼ်ႉၼႆႉ ႁဝ်းၶႃႈပီႈၼွင်ႉၵူၼ်းမိူင်းတႆး မႃးၸပ်းတႃပႂ်ႉတူၺ်းၵေႃႈၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းလႃးၵေႃႈ ၽဝ်ပႅတ်ႈၶူဝ်းၶွင် ဢၼ်တီႈၸုမ်းၵျႃႉၽႅၼ်ႉၶဝ် ၵွပ်ႈပိူဝ်ႈသင်လႄႈၼႆ ဢၼ်ၼႆႉမၼ်းတေပဵၼ်လွၵ်းလၢႆး ၽႅၼ်ၵၢၼ်ၶႄႇၶဝ် တီႈၶဝ်ၵူဝ်ၶႄႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈသဵင်မၼ်းလင်ၼႃႇယဝ်ႉၼႆ ၼႂ်းၼႃႈတီႈၽႂ်မၼ်းၼႆႉ မီးၸုမ်းၵျႃႉၽႅၼ်ႉယူႇဝႆႉၼၼ်ႉၼႆ မီးၸုမ်းၵျႃႉၽႅၼ်ႉယူႇဝႆႉၼၼ်ႉၼႆ ၽႂ်တေႁဵတ်းၸိူင်ႉႁိုဝ် ၽႂ်တေၵႂႃႇၸိူင်ႉႁိုဝ်ၼႆၶႃႈၼေႃႈ၊ ၽႂ်တေယၢင်ႈၸွမ်းတၢင်းဢၼ်လႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေယၢင်ႈၸွမ်းတၢင်းဢၼ်လႂ်ဝႃႈၼၼ်ႉ ၵမ်းၼႆႉ တၢင်းလူင်ပွင်ၸိုင်ႈၶႄႇၶဝ် တေမီးလွင်ႈတၢင်းဢၼ်တေၸၢႆႇပၼ်ၵႃႈႁူဝ် လီၵႂႃႇၸုမ်းၵျႃႉၽႅၼ်ႉႁိုဝ် ဢမ်ႇၼၼ် ၸုမ်းၵျႃႉၽႅၼ်ႉတေၽိူမ်ႉထႅမ်ႁႅင်းငိုၼ်းၶဝ်ႈၵႂႃႇပၼ်ၸုမ်းႁူမ်ႇလူမ်ႈၼၼ်ႉႁိုဝ်ၼႆ ဢၼ်ၼႆႉႁဝ်းၶႃႈပႂ်ႉမႃးတူၺ်းၵေႃႈၸွမ်းၵၼ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ် SSPP ၶဝ်လႆႈတႅမ်ႈပိုၼ်ၽၢဝ်ႇလူင်းဝႆႉၼၼ်ႉ ဢၼ် SSPP ၶဝ်ပိုၼ်ၽၢဝ်ႇဝႆႉၼၼ်ႉ တေထိုင်ဝၼ်းထီႉ 10 ၼႆၶႃႈၼေႃႈ၊ ဝၼ်းဢၼ်တေၵူတ်ႇလၢင်ႉ တေၸႃႉၵူတ်ႇလၢင်ႉထိုင်ဝၼ်းထီႉ 10 ၼႆၶႃႈ။ ဝႃႈသေလင်ထိုင်ဝၼ်းထီႉ 10 ၵႂႃႇၼၼ်ႉၼႆႉ သင်ဝႃႈ ၸုမ်းလႂ်မူႇလႂ် ၼႂ်းၼႃႈတီႈၸႄႈဝဵင်းလႂ်ၼႆၼၼ်ႉ တိုၵ်ႉမီးၸုမ်းၵျႃႉၽႅၼ်ႉယူႇ ပေႃးၼႆၸိုင် တေလႆႈဢဝ်တၢင်းၽိတ်းသေ တေၺွပ်းဢဝ်တူဝ်ၵေႃႉဢဝ်ႁူမ်ႇလူမ်ႈၼၼ်ႉ သူင်ႇပၼ်ၼႂ်းမိုဝ်းမိူင်းၶႄႇထႅင်ႈၼႆ။ ဢၼ်ၼႆႉပႂ်ႉတူၺ်းၵႂႃႇၸွမ်းၵၼ်ၶႃႈ။ လွင်ႈတၢင်းဢၼ်တီႈသိုၵ်းၶူဝ်းၶဵဝ် SSPP ၶႃႈ ယၢမ်ႈပိုၼ်ၽၢဝ်ႇမႃးၵေႃႈ လၢႆၵမ်းယဝ်ႉၶႃႈၼေႃႈ။ လွင်ႈတၢင်းၸိူင်ႉၼၼ်ၸိူင်ႉၼႆ လွင်ႈၽဵဝ်ႈမွႆးယၢမ်းဢဝ်ၵမ်ၵေႃႈပိူင်ၼိုင်ႈ။ ၵမ်းၼႆႉသမ်ႉမီးၶေႃႈပိုၼ်ၽၢဝ်ႇဢွၵ်ႇမႃး တႃႇတေၽဵဝ်ႈၸုမ်းၵျႃႉၽႅၼ်ႉၼႆ ၸွင်ႇတေႁဵတ်းလႆႈၼႆၶႃႈ။ ပေႃးဢမ်ႇႁဵတ်းလႆႈၼႆ ပီႈၼွင်ႉၵူၼ်းမိူင်းတႆးၶဝ် တေပၼ်တၢင်းႁၼ်ထိုင်လႄႈ တေပၼ်ၶၢဝ်ႇၶၢဝ်ႇၸၢႆးဝၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉ သူင်ႇမႃးလႆႈၶႃႈ။ ပႂ်ႉႁပ်ႉထွမ်ႇ ပႂ်ႉႁပ်ႉဢွၵ်ႇၶၢဝ်ႇပၼ်ပီႈၼွင်ႉၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၵူႈၵေႃႉၵေႃႉ ယူႇၼႂ်းမိူင်းတႆးႁဝ်းၶႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်တႄႉၼၼ်ႉၼႆ ၵမ်းၼႆႉ ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ သမ်ႉမီးယူႇသၢမ်ၸုမ်းၶႃႈၼႃႈ။ သမ်ႉမီးယူႇသၢမ်ၸုမ်းၼႆ ၵမ်းၼႆႉႁဝ်းမႃးတူၺ်းၸုမ်းလႂ်လၢႆလၢႆလႃႇ ပေႃးဝႃႈၼႆၸိုင် ၼိုင်ႈ ဝႃႉ UWSA၊ သွင် SSPP၊ သၢမ် မၢၼ်ႈၼႃႈၵမ်ႇၼႆၶႃႈ။ သမ်ႉ ၵမ်းၼႆႉ ၼႂ်းသၢမ်ၸုမ်းၼႆႉ သမ်ႉယွမ်းႁပ်ႉႁဵတ်းၶေႃႈ ယွမ်းႁပ်ႉႁဵတ်းၶီႈၶႃႈၶႄႇ ၶႄႇလႅင် မိူင်းၶႄႇၶဝ်ၼၼ်ႉၵေႃႈ ဝႃႉ မၢၼ်ႈ သမ်ႉႁပ်ႉပၢၵ်ႇဝႃႈ တေၽဵဝ်ႈပႅတ်ႈမူၺ်ႉ တေၽဵဝ်ႈမူၺ်ႉပႅတ်ႈၸုမ်းၵျႃႉၽႅၼ်ႉ။ ၵမ်းၼႆႉ ၼႂ်းမိူင်းတႆးၼၼ်ႉသမ်ႉ ဢၼ်လႆႈၵိၼ်ငိုၼ်းၵႃႈသူးၵႃႈလၢပ်ႈ ငိုၼ်းၵႃႈပႂ်ႉယၢမ်းပၼ်ၸုမ်းၶႄႇၵျႃႉၽႅၼ်ႉၼၼ်ႉၵေႃႈ သမ်ႉပဵၼ်မၢၼ်ႈ ဝႃႉ SSPP။ သၢမ်ၸုမ်းၼႆႉ တေလႆႈၵိၼ်သွင်တၢင်းႁႃႉ ဢမ်ႇၼၼ် သၢမ်ၸုမ်းၼႆႉ တေလႆႈၶျႃႉဝၢင်းၶိူင်ႈႁႃႉၼႆ ႁဝ်းပႂ်ႉမႃးတူၺ်းၵႂႃႇၸွမ်းၵၼ်ၶႃႈ။ ၵူၺ်းၵႃႈ သင်ဝႃႈမိူင်းၶႄႇၼၼ်ႉ ၸႂ်ႈတႄႉတႄႉဢေႃႈၼႃႇ ပေႃးၼႆၸိုင် ဢမ်ႇၸႂ်ႈဝႃႈ ၸုမ်းမိူင်းၶႄႇၶဝ် ဢမ်ႇႁူႉႁၼ်ၸွမ်းၶႃႈ၊ ႁူႉႁၼ်ၸွမ်းၵူႈလွင်ႈၶႃႈ လွင်ႈၼႆႉ။ ၵူၺ်းၵႃႈ ပိူင်ပဵၼ်တႄႉမီးတႄႉၼၼ်ႉၼႆ ၸုမ်းၵျႃႉၽႅၼ်ႉၼႆႉ မၼ်းမႃးတီႈလႂ်လႃႇ၊ မၼ်းၵေႃႈလုၵ်ႉမိူင်းၶႄႇမႃးၵူၺ်းၶႃႈၼႃႇ။ မၼ်းၵေႃႈလုၵ်ႉမိူင်းၶႄႇမႃးၵူၺ်း။ ၵမ်းၼႆႉ ဢၼ်တေႁဵတ်းယူႇၼႆႉၵေႃႈ သမ်ႉပဵၼ်ၶႄႇ မၼ်းမီးၶႄႇသွင်ၸုမ်း။ ၶႄႇဢၼ်ၼႆႉ ပိူၼ်ႈႁွင်ႉၶႄႇသၢင်လဝ်ႉ။ ၶႄႇသၢင်လဝ်ႉၼႆႉ သင်ဝႃႈၶဝ်ငိူဝ်ႈႁႃႉ ဢမ်ႇငိူဝ်ႈၶႃႈ။ ၶဝ်ၵႂႃႇမဝ်သိုဝ်ႉ ၶဝ်ၵႂႃႇမဝ်သိုဝ်ႉ ယဝ်ႉၵေႃႈ ၵႂႃႇဢဝ်လုမ်း မိူၼ်ၸိူင်ႉၼင်ႇဝႃႈ သတႃႇလိင်း ဢၼ်ၼၼ်ႉၶႃႈၼေႃႈ၊ ႁႅင်းသၼ်ႇ ဝၢႆႇၾၢႆႇ ဢိၼ်ႇထိူဝ်ႇၼႅတ်ႉ တၢင်းၼွၵ်ႈမိူင်းၶဝ်ၼၼ်ႉ။ ၵမ်းၼႆႉ ၽၢႆႇတၢင်းၼွၵ်ႈမိူင်း ပိူၼ်ႈၵေႃႈၵူတ်ႇထတ်းၶႃႈၼႆႉ။ ဢၼ်ၼႆႉၼႆႉ မီးၵူၼ်းသိုဝ်ႉၵႂႃႇၸႂ်ႉၼမ်ႁႅင်းၼႃႇလႄႈ တင်းၽၢႆႇႁူင်းၶၢႆၶဝ် ၽၢႆႇတၢင်းလူင်ပွင်ၸိုင်ႈၶဝ် လႆႈႁွင်ႉဢဝ်ၸုမ်း ၸဝ်ႈၶွင်ၵုမ်ႇပၼီႇ သတႃႇလိင်းၼႆႉ ၵႂႃႇပၼ်တၢင်းႁၼ်ထိုင် ဢမ်ႇၼၼ် တေတတ်းပႅတ်ႈသၼ်ယႃးတင်းမူတ်းႁိုဝ်ၼႆ။ ၵွပ်ႈပိူဝ်ႈမၼ်းမီးၸုမ်းၵျႃႉၽႅၼ်ႉႁိုဝ် ဢမ်ႇၼၼ် ၸုမ်းၶႄႇမေႃလႅၼ် ၸုမ်း ၶေႃးသဵၼ်ႇတိူဝ်ႇၼႆႉၶႃႈၼႃႇၼေႃႈ။ ဢၼ်ၼႆႉၶႃႈ ၵမ်းၼႆႉ ႁဝ်းၶႃႈတေမႃးပႂ်ႉတူၺ်း သင်ဝႃႈၼွၵ်ႈမိူင်းတတ်းၵႂႃႇပႅတ်ႈဢၼ်ၼႆႉယဝ်ႉၼႆ ၶဝ်တေႁဵတ်းၸိူင်ႉႁိုဝ် လႄႈ ၽႅၼ်ၵၢၼ်ဢၼ်ၼႆႉ မၼ်းတေဢွၵ်ႇမႃးတီႈမိူင်းၶႄႇ။ ၵမ်းၼႆႉ ပေႃးဝႃႈၶဝ်ယိုတ်းပႅတ်ႈဢၼ်ၼႆႉ မၼ်း သတႃႇလိင်းၼႆႉ ဢမ်ႇၸႂ်ႈဢွၵ်ႇမႃးမိူင်းၶႄႇၶႃႈၼႃႇ၊ ပဵၼ်မိူင်းတဝၼ်းတူၵ်းၶဝ်ႁဵတ်းဢွၵ်ႇမႃး။ ၵမ်းၼႆႉ ပေႃးဝႃႈ ၽၢႆႇၵုမ်ႇပၼီႇမိူင်းဝၼ်းတူၵ်းၶဝ် ယိုတ်းပႅတ်ႈၶိုၼ်း တတ်းပႅတ်ႈ လႅင်းမၼ်းႁိုဝ် ဢမ်ႇၼၼ် ဝၢႆႇၾၢႆႇ လႅင်းဝၢႆႇၾၢႆႇႁိုဝ် ဢဵင်း လႅင်းဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ။ ၶႄႇၼႆႉ သမ်ႉတေပဵၼ်ၵေႃႉႁဵတ်းဢွၵ်ႇမႃးၶၢႆတႅၼ်းတၢင်ၶဝ်ၵမ်းၼႆႉ ဢၼ်ၼႆႉၶႃႈၼႃႇ။ ပေႃးႁဵတ်းၶၢႆဢွၵ်ႇတႅၼ်းတၢင်ၵမ်းၼႆႉ ၽၢႆႇၶၢႆၼၼ်ႉ တေလႆႈၶၢႆလီလႄႈ လႅင်းငိုၼ်းၼၼ်ႉၵေႃႈ တေလႆႈဢဝ်မႃးၸႂ်ႉၸၢႆႇၼႂ်းမိူင်းၶႄႇၶိုၼ်း။ ဢၼ်ၼႆႉလႄႈ မၼ်းပဵၼ်ၵၢၼ်ပၢႆးမၢၵ်ႈမီးပိူၼ်ႈလႄႈ ၽႅၼ်ၵၢၼ်ပိူၼ်ႈ ႁဝ်းၶႃႈဢမ်ႇပႆႇႁူႉႁၼ်ၸွမ်းၵူၺ်းလွင်ႈၼႆႉ။ ပေႃးၽႅၼ်ၵၢၼ်ဢၼ်ၼႆႉၼႆ မၼ်းပဵၼ်ၽႅၼ်ၵၢၼ်ဢၼ်ပဵၼ်ၵုမ်ႇပၼီႇမိူင်းလႂ်မိူင်းၼိုင်ႈ ပိူၼ်ႈၶေႉၶဵင်ႇၵၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈၶႄႇၼႆႉ တေၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉတႄႉတႄႉ မၼ်းၽဵဝ်ႈလႆႈၶႃႈလူး၊ ၵွပ်ႈပိူဝ်ႈဝႃႈ ၶဝ်ဢမ်ႇႁဵတ်းၼၼ်ႉၼႃႇ ၼႃႇ မၼ်းႁဵတ်း။ ၵမ်းၼႆႉ ဢၼ်ၸႂ်ႉၼႆႉ ဢၼ်ၸႂ်ႉၼႆႉ တေမီးငိုၼ်းၶႄႇၵမ်ႈပႃႈၼမ်ၶႃႈၼႃႇ။ ဢၼ်တီႈပဵၼ်ငိုၼ်းၶႄႇၼႆႉ ဢၼ်ၸုမ်းၶႄႇမေႃလႅၼ် ႁိုဝ် ၸုမ်းၵျႃႇၽႅၼ်ႉၼႆႉၶႃႈၼေႃႈ ၵႅင်ႉၶဝ်သိၼ်ၸိူဝ်းၼႆႉ ပဵၼ်ငိုၼ်းၶႄႇၵမ်ႈၼမ်ၶႃႈ။ ငိုၼ်းတေႃႇလႃႇၸိူဝ်းၼႆႉ ဢမ်ႇမီး ငိုၼ်းတၢင်ႇမိူင်းဢမ်ႇမီးၶႃႈ ၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း ဢၼ်တီႈ SSPP ႁဝ်းၶႃႈ ပိုၼ်ၽၢဝ်ႇဢွၵ်ႇၼၼ်ႉ တွင်ႈတေႁဵတ်းၸွမ်းလႆႈ။ ပေႃးႁဵတ်းၸွမ်းလႆႈ ၶႃႈႁဝ်းၸၢႆးဝၼ်း ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်သူၸဝ်ႈ ဝၢင်းဝႆႉၼိူဝ် ၶီႈမွမ်ႇၸွမ်ႁူဝ်ၶႃႈႁဝ်းၸၢႆးဝၼ်း။ လႄႈ ထႅင်ႈလွင်ႈၼိုင်ႈၵေႃႈ ဢၼ်ႁႃယွပ်းသိုၵ်း ၵၢင်ၶမ်ႈၵၢင်ၶိုၼ်းၼၼ်ႉ ၶႃႈႁဝ်းၶႂ်ႈၽၢၵ်ႇထိုင် ၸဝ်ႈသိုၵ်းလူင်ၶိူဝ်းတႆး ၽူႈၼမ်းၼႂ်းၵူႈလွင်ႈလွင်ႈ SSPP ၶႃႈ ႁႄႉႁၢမ်ႈ ပၼ်လုၵ်ႈၼွင်ႉတပႄးႁိုဝ် ဢမ်ႇၼၼ် လုၵ်ႈၼွင်ႉတပႄးဢမ်ႇထွမ်ႇၼၼ်ႉ လီလႆႈပၼ်တၢမ်ႇၶႃႈဢေႃႈ ၸဝ်ႈ ၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၵတ်ႉၶႅၼ်ႇၼႃႇ ႁူႉၵူႈလွင်ႈလွင်ႈၼႃႇႁႃႉၼႆ ဢမ်ႇၸႂ်ႈၶႃႈ။ ၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈလၢတ်ႈမႃးၸိူဝ်းၼၼ်ႉ ၸွင်ႇပႃးႁဵတ်းၸွမ်းလႆႈသေလွင်ႈၼႄႇၼႆ ၶိုၼ်းပႃးထၢမ်ၶိုၼ်း ၼႂ်းတူဝ်ၸဝ်ႈၵဝ်ႇလႄႈ ၵႂၢမ်းလၢတ်ႈတူဝ်ၸဝ်ႈၵဝ်ႇ ဢၼ်ယၢမ်ႈပူၼ်ႉဢွၵ်ႇမႃးၸိူဝ်းၼၼ်ႉ မိူဝ်ႈလဵဝ်ၼႆႉ မၼ်းဢမ်ႇမိူၼ်မိူဝ်ႈၵူႈပွၵ်ႈယဝ်ႉၶႃႈ ၸဝ်ႈၶဝ်။ လၢတ်ႈယဝ်ႉ ၵူၼ်းႁူဝ်ပၢၵ်ႇႁူဝ်ႁဵင်ၼႆႉ သူၸဝ်ႈတေၵႂႃႇပိၵ်ႉဢိုတ်းပႅတ်ႈ လွင်ႈတၢင်းဢၼ်သူလႆႈလၢတ်ႈဢွၵ်ႇမႃးလႄႈ ႁဵတ်းၵႂႃႇၸိူဝ်းၼၼ်ႉလႄႈ မၼ်းပိၵ်ႉလႆႈၶႃႈ ၸဝ်ႈၶဝ်။ ယွၼ်းႁႂ်ႈၸဝ်ႈၶဝ်လႅတ်းႁေ ၼႂ်းဢိတ်းၼိုင်ႈၵေႃႈ တေလီယူႇၶႃႈၼႃႇ။ မၼ်းတေပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ဝၼ်းထီႉ 4 11 လိူၼ် ပီ 2025 ၸဝ်ႈၼႃႈတီႈၽၢႆႇတပ်ႉသိုၵ်းမိူင်းလႃး NDAA ယႃႉလူႉၸုတ်ႇၽဝ်ပႅတ်ႈ ၶိူင်ႈၶူဝ်းၶွင်ၸႂ်ႉတိုဝ်း ဢၼ်ၵဵဝ်ႇၶွင်ႈၸွမ်းၸုမ်းၵျႃႉၽႅၼ်ႉ ဢၼ်တီႉယွပ်းလႆႈၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 ဝဵင်းမိူင်းလႃး ဝႃႈၼႆ။ လၢႆးႁူဝ်ယွႆႈ တေၶိုၼ်းသိုပ်ႇမႃး တၢင်ႇၼႄႁူဝ်ယွႆႈမၼ်း ၽၢႆႇလင်ၼႆၶႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ။ ပီႈၼွင်ႉၶႃႈၼေႃႈ။ ၼႅတ်ႉဢမ်ႇပေႃးၶႅမ်ႉၼၼ်ႉ လႆႈတူၺ်းလီၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သိုၵ်းယၢင်းၼႆၶႃႈၼေႃႈ။ သိုၵ်းယၢင်းၵေႃႈ မၢင်မႃးၼႆႉ လႆႈၵတ်ႉၶႅၼ်ႇၼႃႇၶႃႈၼႃႇ။ ၵူၺ်းၵႃႈ ၼႂ်းမိူင်းယၢင်းၼႆႉ ဢမ်ႇမီးဝၼ်းဢွင်ႇပေႉလႆႈၶႃႈ၊ ၵွပ်ႈပိူဝ်ႈဝႃႈ မၼ်းမီးၸုမ်း PDF ယူႇၸွမ်းၶႃႈၼေႃႈ။ ဢၼ်ၼႆႉၵေႃႈ KNLA ပႂ်ႉတတ်းတၢင်းတိုၵ်းသိုၵ်းမၢၼ်ႈ တီႈလေးၵေႇၵေႃႇ၊ သိုၵ်းမၢၼ်ႈလႆႈထွႆဢွၵ်ႇၵႂႃႇသေ သိမ်းလႆႈ မၢၵ်ႇမူႉၸိုၼ်းယၢမ်းတင်းၼမ်။ ဝၼ်းထီႉ 31 လိူၼ် ပီ 2025 မွၵ်ႇၵႄႇထိူၼ်ႇ မွၵ်ႇၵႄႇထိူၼ်ႇ တပ်ႉလုၵ်ႉၽိုၼ်ႉလႄႈ သိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းဝဵင်းမႂ်ႇ လေးၵေႇၵေႃႇ မိူင်းယၢင်း ၽိူၵ်ႇႁၢဝ်ႈႁႅင်းသေ သိမ်းလႆႈမၢၵ်ႇမူႉၸိုၼ်းယၢမ်း ၶွင်ႇသီႇ ၶွင်တပ်ႉ ၶမယ 209 ပႃႈတႂ်ႈၶွမ်ႇမသျိၼ်ႇသိုၵ်းမၢၼ်ႈ မ 22 ၼၼ်ႉတင်းၼမ်ၼႆ လႅင်ႈၶၢဝ်ႇတပ်ႉသိုၵ်းလုၵ်ႉၽိုၼ်ႉၶဝ် လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 31 10 လိူၼ် ပီ 2025 ၼၼ်ႉ ငႃးသိုၵ်းၶွမ်ႇမသျိၼ်ႇသိုၵ်းမၢၼ်ႈ လုၵ်ႉတီႈ ထမ်ႇရႃႇသေ ၶိုၼ်ႈမႃးၼၼ်ႉ လႆႈထုၵ်ႇတပ်ႉပွင်းၸုဢူၺ်းလီ တပ်ႉသိုၵ်းယၢင်းၽိူၵ်ႇ KNLA ပႂ်ႉတတ်းတိုၵ်းလႄႈ သွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆယဝ်ႉ။ ၼႂ်းပၢင်တိုၵ်းၼၼ်ႉ ၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈ လႆႈမီးတုမ်ႉတိူဝ်ႉ မၢတ်ႇၸဵပ်းလူႉတၢႆတင်းၼမ်။ သမ်ႉပေႃးဢမ်ႇၸၢင်ႈၶိုၼ်းၵဵပ်းဢဝ်တူဝ်တၢႆၵူၼ်းသိုၵ်းၶဝ်ၵႂႃႇလႆႈ။ ၼွၵ်ႈသေၼၼ်ႉၵေႃႈ ပွႆႇၽႃႇပႅတ်ႈ မၢၵ်ႇၵွင်ႈၸိုၼ်းယၢမ်းၶဝ်သေ ၶိုၼ်းႁူၼ်လင်ၵႂႃႇဝႃႈၼႆ။ ၽူႈၶဝ်ႈၸုမ်းလုၵ်ႉၽိုၼ်ႉၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈၼႆႉ လုၵ်ႉတီႈထမ်ႇယႃႇသေ ၶိုၼ်ႈမႃးဢေႃႈ။ ၽၢႆႇသိုၵ်းလုၵ်ႉၽိုၼ်ႉ ပႂ်ႉတတ်းတိုၵ်းသေ ၵူၼ်းၶဝ်ၼင်ႈၵၼ်ၵေႃႈ ၶိုၼ်းယိုဝ်းၵၼ် ၶိုၼ်းယိုဝ်းၺႃးၵၼ်။ မိူဝ်ႈၶဝ်ယိုဝ်းၼၼ်ႉ ပဵၼ်လွင်ႈသုၵ်ႉသၵ်ႉဝႆႉ။ ပေႃးယဝ်ႉၵေႃႈ ငႃးသိုၵ်းၶဝ်တႅၵ်ႇၵၼ်သေ ထွႆပၢႆႈၵႂႃႇဢေႃႈ။ တူဝ်တၢႆလႄႈ ၶူဝ်းၶွင်ၶဝ်ၵေႃႈ ဢမ်ႇၸၢင်ႈၵဵပ်းဢဝ်ၵႂႃႇၸွမ်းဝႃႈၼႆ။ တီႈဢဝ်မိူဝ်ႈၼႂ်းဝၼ်းထီႉ 22 လိူၼ်တီႇသႅမ်ႇပႃႇ 22 မႃး ပီ 2025 မႃးၼၼ်ႉ ၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈၶဝ် ၶွၼ်ႈဢဝ်ႁႅင်းသိုၵ်းတင်းၼမ်သေ ထူဝ်းၶိုၼ်ႈမႃး တီႈလေးၵေႇၵေႃႇၼၼ်ႉသေ မီးလွင်ႈယိုဝ်းၵွင်ႈလူင် ဢမ်ႇထၢတ်ႇဢမ်ႇဝၢႆးလႄႈ လႆႈပဵၼ်ပၢင်တိုၵ်းၵၼ် တင်းတပ်ႉပွင်းၸု KNLA ၶဝ်မႃး။ တေႃႇထိုင်ယၢမ်းလဵဝ်ၵေႃႈ တင်းသွင်ၽၢႆႇ တိုၵ်ႉယူႇၼႂ်းငဝ်းလၢႆး ၶဵင်ႇၶႅင်ၵၢၼ်သိုၵ်းၵၼ်ဝႆႉယူႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၶဝ်ႈၸုမ်းတပ်ႉလုၵ်ႉၽိုၼ်ႉၵေႃႉၼိုင်ႈ လၢတ်ႈၼႄဝႃႈ ဢၼ်လႆႈတုမ်ႉတိူဝ်ႉပဵၼ်ပၢင်တိုၵ်းၵၼ်ၼႆႉ ပဵၼ်တင်းတပ်ႉလုၵ်ႉၽိုၼ်ႉၶဝ်ဢေႃႈ။ ၵူၼ်းသိုၵ်းၽၢႆႇၸုမ်းလုၵ်ႉၽိုၼ်ႉ လႆႈမၢတ်ႇၸဵပ်းသွင်ၵေႃႉ။ ဢၼ်တူၵ်းသုမ်းတႄႉဢမ်ႇမီး၊ ငဝ်းလၢႆးၵၢၼ်သိုၵ်းတႄႉ ဢမ်ႇပႆႇယဵၼ်ၶႃႈ။ ယိင်ႈၽႅၼ်ႁၢင်ႈႁၢႆႉႁၢဝ်ႈႁႅင်းမႃး ၵူႈမိုဝ်ႉၵူႈဝၼ်းယဝ်ႉ လၢတ်ႈၼႄၼင်ႇၼႆ။ ၽွင်းသွင်ၽၢႆႇပဵၼ်ပၢင်တိုၵ်းၵၼ် မိူဝ်ႈၼႂ်းဝၼ်းထီႉ 31 10 လိူၼ် ပီ 2025 ပူၼ်ႉမႃးၼၼ်ႉ တီႈႁူင်းသိမ်းမွၵ်ႇၾႆးၶႄႇ ဢၼ်မီးႁိမ်းဝၢၼ်ႈပူးၵျီးၼၼ်ႉ မၢၵ်ႇလူင် ဢၼ်ၶွမ်ႇမသျိၼ်ႇသိုၵ်းမၢၼ်ႈပွႆႇမႃးၼၼ်ႉ တူၵ်းတိူဝ်ႉၺႃး ၵူၼ်းၼႂ်းပိုၼ်ႉတီႈ လႆႈလူႉတၢႆၸွမ်းၼႆယူႇယဝ်ႉ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 31 လိူၼ် ပီ 2025 ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ်မၢၼ်ႈၶဝ်ႁဵတ်းၼႄၼွၵ်ႈမိူင်းၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈ ဢၼ်မၢၼ်ႈၶဝ်တေႁဵတ်းတႄႉတႄႉ။ ဢၼ်ၼႆႉၵေႃႈ တပ်ႉပႂ်ႉလႅၼ်လိၼ်ၼႆၶႃႈၼေႃႈ။ ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 30 လိူၼ် ပီ 2025 ၼၼ်ႉၶႃႈၼေႃႈ။ တပ်ႉသိုၵ်းမၢၼ်ႈလႄႈ တပ်ႉပႂ်ႉလႅၼ်လိၼ် ယၢင်းၽိူၵ်ႇ တိုၵ်းသိုပ်ႇသွတ်ႇမၢၵ်ႇယႃႉလႅဝ်ပႅတ်ႈ KK ပၵ်း ဢၼ်လႂ်ဢႃႈ တီႈၸုမ်းၵျႃႇၽႅၼ်ႉၶဝ် ႁဵတ်းတိုၵ်းဝႆႉၼႃႇၶႃႈၼေႃႈ။ ဝၼ်းထီႉ 31 လိူၼ် ပီ 2025 ၶိုဝ်းလိူၼ်ၼႆႉၶႃႈၼေႃႈ။ သိုဝ်ႇၶၢဝ်ႇထႆးၶဝ် ဢွၵ်ႇဝႆႉဝႃႈ တေႃႇထိုင်ဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇၼႆႉၵေႃႈ တပ်ႉသိုၵ်းမၢၼ်ႈ တင်းတပ်ႉပႂ်ႉလႅၼ်လိၼ် ယၢင်းၽိူၵ်ႇ BGF တိုၵ်ႉသိုပ်ႇပွႆႇမၢၵ်ႇယႃႉလႅဝ်ပႅတ်ႈ တီႈႁိူၼ်းတိုၵ်း ယူႇတၼ်းသဝ်း KK ပၵ်း ဢၼ်လႂ်ၼၼ်ႉၼေႃႈ KK ပၵ်း ဢၼ်မီးတိတ်းၸပ်းလႅၼ်လိၼ်မိူင်းထႆး မိူင်းမၢၼ်ႈၼၼ်ႉထႅင်ႈၼႆယဝ်ႉ။ ဝၢႆးသေ တပ်ႉသိုၵ်းမိူင်းမၢၼ်ႈ ပိုၼ်ၽၢဝ်ႇ ၶဝ်ႈၶူၼ်ႉသွၵ်ႈၵူတ်ႇထတ်း ဢွင်ႈတီႈ တင်ႈၸုမ်းလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၶႄႇၵျႃႇၽႅၼ်ႉ တီႈ KK ပၵ်း မိူဝ်ႈလိူၼ်ဢွၵ်ႇထူဝ်ႇပႃႇ ဝူင်ႈထီႉ 3 ၼၼ်ႉသေယဝ်ႉ ၵူၼ်းၼွၵ်ႈမိူင်း ဢၼ်ပႃးၶႄႇထႆးလႄႈ ၵူၼ်းတၢင်ႇမိူင်း ႁူမ်ႈတင်းၵူၼ်းမိူင်းမၢၼ်ႈ ၸိူဝ်းယူႇသဝ်းႁဵတ်းၵၢၼ်ဝႆႉၼၼ်ႉ ၼႅတ်ႈဢွၼ်ၵၼ် ၽူင်ႉပၢႆႈဢွၵ်ႇတီႈ KK ပၵ်း ၵႂႃႇတီႈ မျႃႉဝတီႇ မျႃႉဝတီႇ ၽႃးသၢမ်သူႇလႄႈ ၶဝ်ႈၵႂႃႇတၢင်းမိူင်းထႆး တင်းၼမ်ၼႆယဝ်ႉ။ တႄႇဢဝ်ၼၼ်ႉမႃး သဵင်ဢၼ်ထုၵ်ႇဢဝ်မၢၵ်ႇသွတ်ႉ ယႃႉလႅဝ်ပႅတ်ႈ တီႈယူႇတၼ်းသဝ်း ၸုမ်းၶႄႇမေႃလႅၼ်ၼၼ်ႉ ယူႇၽၢႆႇမိူင်းထႆး လႆႈငိၼ်းသဵင်မၢၵ်ႇတႅၵ်ႇ 9 ဝၼ်းထပ်းၵၼ် တေႃႇထိုင်ၼႂ်းဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ ဝၼ်းၼၼ်ႉသေ ႁဵတ်းႁႂ်ႈ တီႈယူႇတၼ်းသဝ်း လူႉၵွႆတင်းၼမ်တင်းလၢႆၼႆယူႇယဝ်ႉ။ ၽၢႆႇတပ်ႉသိုၵ်းမၢၼ်ႈလႄႈ တပ်ႉပႂ်ႉလႅၼ်လိၼ် BGF ၶဝ် ဢဝ်မၢၵ်ႇသွတ်ႉ ပွႆႇမၢၵ်ႇယႃႉလႅဝ်ပႅတ်ႈ ၶူင်းၵၢၼ် ၵၢင်ဝၼ်းၵၢင်ၶိုၼ်း သဵင်မၢၵ်ႇလူင်တႅၵ်ႇ ႁၢဝ်ႈႁႅင်းၼႆႉ မီးၵႂႃႇသီႇပွၵ်ႈယဝ်ႉၼႆ သိုဝ်ႇၶၢဝ်ႇထႆး ဢွၵ်ႇဝႆႉၼင်ႇၼႆ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ် ဢၼ်တီႈတေဢဝ်ႁူမ်ႇလူမ်ႈပၼ် ၵူၼ်းလူင်ၸုမ်းၵျႃႇၽႅၼ်ႉၵူၺ်းၶႃႈၼႃႇ။ ဢၼ်ၼႆႉ ၶဝ်ႁဵတ်းလွၵ်ႇတႃၶႄႇၵူၺ်းၶႃႈၼႃႇၼေႃႈ၊ လွၵ်ႇတႃၵူၼ်းၼွၵ်ႈမိူင်းၶႃႈ။ ၵူၼ်းပိုၼ်ႉတီႈၶဝ် လၢတ်ႈဝႃႈ ပွတ်းယုၵ်ႉယၵ်ႉလဵၵ်ႉလဵၵ်ႉ ဢၼ်ၽူင်ႉဢွၵ်ႇပိဝ်မႃး တီႈမၢၵ်ႇတႅၵ်ႇၼၼ်ႉ တူၵ်းလူင်း ၶၢမ်ႈလႅၼ်လိၼ် ၶဝ်ႈမႃးတၢင်းၾင်ႇထႆး တၢင်းမႄႈၵူႇ တႃႈသွင်ယၢင်ႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ၸိုင်ႈထႆး ယူႇသေတႃႉ ဝႃႈၼႆ။ ႁႅင်းၵၢၼ်ၼွၵ်ႈမိူင်း 28 မိူင်း ၸိူဝ်းႁဵတ်းၵၢၼ်တီႈ ႁူမ်ႈၵၼ် ၸုမ်းၶႄႇမေႃလႅၼ် ပၢႆႈၶၢမ်ႈလႅၼ်လိၼ်ထႆးမၢၼ်ႈ ၶဝ်ႈၵႂႃႇတၢင်းမႄႈသွတ်ႇလႄႈ လႆႈႁူႉဝႃႈ ႁူဝ်ၵူၼ်းဢၼ်ၵႂႃႇပိုင်ႈဢိင်ယူႇ ၼႂ်းမိူင်းထႆးၼၼ်ႉ တင်းမူတ်းမီး 1597 ၵေႃႉယဝ်ႉၼႆ သိုဝ်ႇၶၢဝ်ႇထႆး ဢွၵ်ႇဝႆႉၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႄႉပဵၼ် တႅမ်ႈပိုၼ်ၽႄႈဝႆႉ တႅမ်ႈပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 31 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၵေႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ပေႃးႁဝ်းမႃးတူၺ်းငဝ်းလၢႆးဢၼ်ၼႆႉၼႆ မၼ်းတေပဵၼ်ငဝ်းလၢႆးဢၼ်တီႈဝႃႈ ၵၢၼ်တီႈလွၵ်ႇတႃၵူၼ်းၼွၵ်ႈမိူင်းလႄႈ ၵူၼ်းၼွၵ်ႈမိူင်းတေယုမ်ႇယမ်ဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၶႃႈႁဝ်းၵေႃႈဢမ်ႇႁူႉ ၵူၺ်းၵႃႈဝႃႈ ဢၼ်တီႈႁူႉႁူႉတႄႉ တေပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ၵူၼ်းမိူင်းၵူၺ်း ဢမ်ႇၸႂ်ႈၸုမ်းၵျႃႇၽႅၼ်ႉယၢပ်ႇၽိုတ်ႇၶႃႈၼႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈဝူၼ်ႉ ၽၢၵ်ႇဝႆႉႁႂ်ႈသဵၼ်ႈသၢႆ ဢဝ်ၶၢဝ်းယၢမ်းဢၼ်ပွတ်းပွတ်းၼႆႉၵူၺ်းဢေႃႈၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။